သေ ႁႃယိူင်ႈပႅင်ႇမျၢတ်ႈ ၵႃႈမၼ်းၵိုမ်းၵေႃႈၼေႃႈ ယႃႇလိုမ်းႁူမ်ႈတူၵ်းသဵၼ်ႈ။ ဢၼ်ၼႆႉမၼ်းသမ်ႉပဵၼ်သဵၼ်ႈသၢႆသိုပ်ႇၵူၼ်း ၵေႃႈၼေႃႈ မႃးသွၼ်လႅင်ၸႂ်ႁဝ်း ပဵၼ်ၼႄၸႂ်ႁဝ်း။ ၸွမ်းၼင်ႇၶေႃႈသင်ႇ မုၵ်ႉသႃႇဝတႃႇ လိၵ်ႈၸႃႉသွင်လွင်ႈ မေႃပႅတ်ႈ ၽၢင်လီလႅၼ်ၵဝ်ႇ။ တူၺ်းလူး တူၺ်းလူး သဝ်းမေႃလၢတ်ႈၵႂၢမ်း ပိူင်ၽိတ်းၼႃႈၽၢႆႇ လၢႆလွင်ႈ လၢႆလွင်ႈ ပွၵ်ႈၵေႃႈလၢတ်ႈမွၵ်ႈႁူဝ်တႄႉ တႄႉၼေႃႈ။ သင်ဝႃႈႁဵတ်းၵျၢင်ႉ ဢုပ်ႇလၢတ်ႈတီႈမႃး မေႃၼႃႈၵူတ်ႇငွၵ်း လၢတ်ႈၶွင်လိမ်ႇပိူၵ်ႇထူဝ်ႇ ၶိုဝ်းတွၼ်းမီးၼမ်ႉမီးတူဝ်။ ၽူဝ်ယုမ်ႇဝႃႈ သွပ်ႇၵေႃႈၼေႃႈ ၵၢင်ႁၢင်ႈႁဝ်းၼႆႉ ၵူၼ်းသိုဝ်ႈယူႇ ၼုင်ႈၶူဝ်ယဵပ်ႉၼႄ ပုၼ်ႈၶုၼ်လူင် တဵၼ်းၼႄၶုၼ်လူင်။ သင်ဝႃႈတူၺ်းၼႄ တူၺ်းၼႄ မေႃလၢတ်ႈမေႃလိင်ႇ သိင်ႇသႅင်လွင်ႈငိုၼ်းလႄႈၶမ်း ၵေႃႈၼေႃႈ ပီႈၶဝ်ၵူႈၽေး ဢၵျႄးၶိုၵ်ႉၼၵ်း ယႂ်ႇၸႂ်တႄႉ မိူၼ်ယိူင်ႈဝူဝ်း ၵႂႃႇတိုဝ်ႉၽၢင်ၺႃးယုင်ႈ။ ဢေႃႈ ပေႃႈလုၵ်ႈသုမ်းယဵင်ႈ ၸွႆႈယဵင်ႈၵူမ်ႈ ၵေႃႈၼေႃႈ လၢတ်ႈႁူမ်ႈမႃးသႂ်ႇ ပၼ်ပိူၼ်ႈပီၼႆႉ ႁႃၵႃႈဢမ်ႇဢွင်ႇ ႁၢႆ 8560000 ႁၢႆ 8560000 ၼႆ။ သင်ဝႃႈၼႆၵေႃႈ ၸွမ်းဢဝ်မုၵ်ႉသႃႇဝႃႇတႃႉ ၽႂ်ၵေႃႈပေႃးဝႃႈ မေႃၸၢင်ႈၽၢင်လႅၼ်တႄႉၼႆ။ ပေႃးဝႃႈႁဝ်းပူၼ်ႉပႅၼ်တႄႉ ၼႆႉၼႆႉ ပေႃးဝႃႈႁဝ်းပူၼ်ႉပႅၼ်တႄႉ ၶွင်ၸၢတ်ႈၼၼ်ႉ သမ်ႉၶိုၼ်ႈသၢပ်ႇၽေႃႇတႅၼ်း တႄႉၼႆႉ ၽေႃႇတႅၼ်း။ သင်ဝႃႈပၼ်ပဵၼ်သူပ်း ၵိူဝ်ႇသူပ်းတူႈ ၽူဝ်ၽႃႇလၢတ်ႈၵႂၢမ်း ၵေႃႈၼေႃႈ ပိူၼ်ႈၶႂၢင်ႉမႃး ၵူၼ်းဢၵ်ႉၼၵ်းဢမ်ႇၵွင်ႈ ပၢႆသမ်ႉၽၢၼ်ႁဵၼ်းၵွၵ်ႇၵႅၼ်ႇ။ သႅၼ်ၸႃႉၽႂ်လႆႈႁၼ်ၵေႃႈ ၶွင်တေႃႇပေႃႈ မိုၼ်းသူပ်းမႃးပၢၵ်ႇ မႄႈမႄႈမိုဝ်းယိုဝ်းၸူးၵၼ် မႄႈမႄႈမိုဝ်းၵေႃႈယိုဝ်းၸူးၵၼ် ပဵၼ် သင်ဝႃႈၼႆၵေႃႈ ပေႃးၽႂ်လႆႈၽိတ်းမုၵ်ႉသႃႇဝႃႇတႃႉ ၽႂ်ၵေႃႈၸႂ်ထိုင်ၼိုၵ်းတၼ်တႄႉလႆႈ။ ဢၼ်ၼႆႉ ဢၼ်ၼႆႉ လီလႆႈၶိင်းပႂ်ႉ ၵေႃႉၵူႈၵူၼ်း သဝ်းႁွၼ်ႇပၼ်မီး တႄႉၼေႃႈပၼ်မီး။ ၼႂ်းၵႂၢင်ႈၵႃႈတၵ်းလႆႈယူႇသႃႇ ဢၼႃႇၵၢတ်ႈၵၢင်ႈ ၵူႈၵူၼ်းၵူႈၼၢင်းႁွၼ်ႇ ၵူႈသမ်ႉတၵ်းမီးတီႈလင်ၸီး။ ဢေႃႈ ၸဝ်ႈၶွင်ႁူႉတၵ်းလႆႈမီးဢၵျူဝ်းၵေႃႈၼေႃႈ သတ်ႉတေႃးၵေႃႈ လိူဝ်ၶိုၼ်ႈဝဵင်းသွမ်ႇ လိူဝ်ၶိုၼ်ႈဝဵင်းသွမ်ႇ ၼၼ်ႉၼေႃႈ။ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ၼႆႉၼႄႇ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ဢွၼ်ၽွမ်ႉၵၼ်ပၼ်သီႇလမ် သိၼ်ႁႃႈပႃး ႁူႉတေလႆႈမီးသတၢင်ႇႁွမ် ၶွင်ႁူႉတေလႆႈမီးသတၢင်ႇႁွမ်။ ငဝ်ႈၶၢႆပၢႆႈၵိၼ် တိၼ်မိုဝ်းဢမ်ႇၵူဝ်၊ ငဝ်ႈၶိူင်ႈပၢႆႈၵိုမ်း လိုမ်းၸႂ်လီၼႃႈ၊ ငဝ်ႈလီပၢႆႈၵျႃႉ ၽႂ်ယႃႉဢမ်ႇလႅဝ်၊ ငဝ်ႈတိုင်ႈပၢႆႈႁဵဝ် ယဵဝ်ႈဢမ်ႇပေႃးသႂ်ႇ၊ ငဝ်ႈၵႂၢင်ႈပၢႆႈၵႅပ်ႈ ဢမ်ႇလႅပ်ႈပေႃးႁူင်၊ ငဝ်ႈယႂ်ႇပၢႆႈဢွၼ်ႇ ဢမ်ႇႁွၼ်ႇတွၼ်ႈထူ၊ ငဝ်ႈတင်ႈပၢႆႈၵွမ်ႈ ၵွႆၸွမ်းဢမ်ႇၵၢတ်ႇ၊ ငဝ်ႈႁဵဝ်ပၢႆႈတိုင်ႈ ဢမ်ႇၵိုင်ႇၼမ်ႉၵိုင်ႇတူဝ်၊ ငဝ်ႈသိုဝ်ႈပၢႆႈငေႃး ဢမ်ႇပေႃးလီယွင်ႈ၊ ငဝ်ႈႁိူၼ်းမေႃၸတ်းၵၢၼ် လုၵ်ႈလၢၼ်ၵတ်ႉၵူႈၵေႃႉ၊ ငဝ်ႈလၢႆးၵေႃႈပၢႆႈလၢင်ႈ၊ ငဝ်ႈၸႅတ်ႈၸၢင်ႇၵေႃႈပၢႆႈၸွၼ်ႈငွၼ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ။ ဢမ်ႇဝႃႈၸဝ်ႈႁဝ်း ယူႇၼႂ်းပရိယတ်ႉတိသႃႇသၼႃႇ၊ ပတိပတ်ႉတိသႃႇသၼႃႇ၊ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ထွမ်ႇတႄႇငဝ်းတေႃႇထိုင်ပၢႆ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈသျႄးပၼ် ၵူႈမိူဝ်ႈၵူႈဝၼ်း၊ ၸွႆႈၵၼ်သိုပ်ႇသၢၼ် ထွမ်ႇၵႂၢမ်းတႆး လၢတ်ႈၵႂၢမ်းတႆး ဢုပ်ႇၵႂၢမ်းတႆး သိုပ်ႇသၢၼ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် တင်းႁူင်းပွႆႇသဵင် တင်းဢွမ်ႈလူမ်း တင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် တီႈၼႃႈလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ။ ထိုင်ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ မႃးၸွႆႈၵၼ် ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပဵၼ်ပိတ်ႉၸေး တီႈမီးတၢင်းဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးသေလႄႈ ဢမ်ႇလႆႈလီဝူၺ်ႇလီၸင်းလီၸၢၼ်း ဢမ်ႇလႆႈပွႆႇပႃႈလင် ပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆပႅတ်ႈၵႂႃႇတၢင်းၼႃႈသေလႄႈ လီဢိမ်ႇလီမိူဝ်ႇၸၢၼ်း တေႃႇပူႇတေႃႇၼၢႆး တေႃႇပေႃႈတေႃႇမႄႈ တေႃႇၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်းတေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး သျႄးပၼ်ၶႃႈ ပီႈၼွင်ႉႁဝ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႇၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ် ထၢင်ႇပဵၼ်မူႇ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈ ပုတ်ႉထၼႃႇ လဵဝ်လဵဝ် ဢွၵ်ႇယဝ်ႉ ၽႃႇၵလေး သုမ်းယဝ်ႉၼႃႇႁဝ်း ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၵိုၼ်းၼႆႉ ၵႆႉၵႂႃႇႁွတ်ႈမိူဝ်းထိုင် မၵ်းၸီႇၼွၼ်းပၼ်မွၼ်းမွၼ်း တူၺ်းၵူၼ်းလွင်ႈၵေႃႉလႂ် ထၢင်ႇပဵၼ်မူႇ သူလႄႈႁဝ်းဢွၼ်ၵၼ်သႂ်ႇမူႇ ယဝ်ႉၵေႃႈၼႃႇ ပုတ်ႉထ လဵဝ်လဵဝ် ဢွၵ်ႇယဝ်ႉ ၽႃႇၵလေး သုမ်းယဝ်ႉၼႃႇႁဝ်း ၵမ်းၼႆႉတႄႉ ၵဝ်ထၢင်ႇမူႇ သင်ငိုၼ်းမႂ်းသမ်ႉဝႆႉဢူဝ်ႈ ၶဵတ်ႇၼႆ ၵဝ်ထၢင်ႇတေပဵၼ် ၵဝ်ထၢင်ႇတေပဵၼ်မူႇ ဢမ်ႇထၢင်ႇသေလႄႈ ဢလူဝ်း ဢွၵ်ႇယဝ်ႉ ၽႃႇၵလေး သုမ်းယဝ်ႉၼႃႇႁဝ်း မိူဝ်းလႃႈၵေႃႈႁဝ်း။ ၵဝ်လွင်ႈမႃးႁိုင်ၼႃႇယဝ်ႉ ပ ႁွတ်ႈမိူဝ်းထိုင်။ မၵ်းၸိၼ်ႇဢွၼ်ႇပၼ်မူၼ်ႈမူၼ်ႈ တူၺ်းၵူၼ်းလွင်ႈၵေႃႈလႆႈထၢင်ႇပဵၼ်မူၼ်ႈ။ သူလႄႈႁဝ်းဢွၼ်ၵၼ်သႂ်ႇမူၼ်ႈ ၸူးၵေႃႈၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႇၵႃႇလႄႇ သုမ်းယဝ်ႉၼႃႇႁဝ်း။ ၵဝ်လွင်ႈမႃးႁိုင်ၼႃႇယဝ်ႉ ပၢင်လွင်ႈၵူၼ်းၶိုၼ်းၼႆႉ ၵႆၵႂႃႇႁွတ်ႈမိူဝ်းထိုင်။ မၵ်းၸိၼ်ႇဢွၼ်ႇပၼ်မူၼ်ႈမူၼ်ႈ တူၺ်းၵူၼ်းလွင်ႈၵေႃႈလႆႈထၢင်ႇပဵၼ်မူၼ်ႈ။ သူလႄႈႁဝ်းဢွၼ်ၵၼ်သႂ်ႇမူၼ်ႈ ၸူးၵေႃႈၼႃႇ ပိုတ်ႇဢဝ် လဵဝ်လဵဝ် ဢွၵ်ႇယဝ်ႉ ၽႃႇၵႃႇလႄႇ သုမ်းယဝ်ႉၼႃႇႁဝ်း။ ၵမ်းၼႆႉတႄႉ ၵဝ်ထၢင်ႇမူၼ်ႈ သင်ငိုၼ်းမႂ်းသမ်ႉဝႆႉႁူဝ်ၵႆႇၼႆ ၵဝ်ထၢင်ႇတေပဵၼ် ၵဝ်ထၢင်ႇတေပဵၼ်မူၼ်ႈ ဢမ်ႇထၢင်ႇသေလႄႈ ဢလူဝ်း ဢွၵ်ႇယဝ်ႉ ၽႃႇၵႃႇလႄႇ သုမ်းယဝ်ႉၼႃႇႁဝ်း။ မိူဝ်းလႃႈၵေႃႈႁဝ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၶုမ်ႇၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈ တီႈၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶႅၼ်းတေႃႈ မျႃႉထွၵ်ႈမျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈ တီႈထွမ်ႇတီႈငိၼ်း တီႈလူတီႈတူၺ်း ယူႇတၢင်းလႅင်ၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႅၼ်းတေႃႈ ပီႈၼွင်ႉတႆးႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်း ယူႇၸွမ်းၽႃႇသႃႇ ၸိူဝ်ႉၶိူဝ်းလႂ်ၵေႃႈယဝ်ႉ ၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွႆႈၵၼ်ပိုၼ်ၽႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လိူဝ်သေပီႈၼွင်ႉတႆး တေလႆႈမီးပိင်ႇၺႃႇၺၢၼ်ႇ မီးပိတ်ႉၸေး ႁိူၼ်းယေးငိုၼ်းၶမ်းယဝ်ႉၼႆၵေႃႈ တၢၼ်ႇတီႈတေလႆႈမီးၼၼ်ႉၵေႃႈ ဢယေးယႂ်ႇၼႃႇ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်ႇ ယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် တူၵ်းထွင်ႇဝၢၼ်ႈမိူင်းလႂ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢေႃႈမေႃၶႃႈ သူပ်းမေႃဢႃႈ ၼႃႈမေႃယုမ်ႉသေလႄႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်ႇ လီဢိမ်ႇမိူဝ်ႇ တေႃႇၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၼေႃႈ။ မိူၼ်ၼင်ႇၼမ်ႉၵႂၢမ်းတီႈလႆႈ လေႃးမူၼ်းတူၼ်ၸႂ်ပၼ် မိူဝ်ႈၵႆႈၼမ်ႉၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၽူႈၶႅၼ်ၽူႈလူင်ႉလႅၼ်ႇ ၽူႈႁွင်ႉၵႂၢမ်း ၽူႈတႅမ်ႈၵႂၢမ်း တီႈပဵၼ်ဢမတ ၵူႈပၢတ်ႈၵူႈပၢၼ် ၵူႈၸၢတ်ႈၵူႈပၢၼ် ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းဝႃႈၵႂၢမ်းၵူၼ်းလွင်ႈ ၵွပ်ႈပိူဝ်ႈသင်လႃႇ ပိူၼ်ႈထိုင်လႆႈတႅမ်ႈၶုၵ်းၶူၼ်ႉဝူၼ်ႉဢွၵ်ႇမႃး လေႃးမူၼ်းတူၼ်ၸႂ်ပဵၼ်ၸိူင်ႉၼင်ႇၼႆ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈၶွင်ၵမ်ႇၽႃႇလေႃးၵႃႉဢၼ်ဝႃႈၼၼ်ႉ ၸိူဝ်းၸႃႉပိူၼ်ႈပွင်ၸႅင်ႈလႅင်းလီ ၼႂ်းလေႃးၵုတ်ႉတရႃႉ တၢင်းၵျၢင်ႉလီၵမ်လီ ၵေႃႈလႆႈၵႂႃႇၵွင်ႈမဝ်းယူႇၼႂ်းလူၵ်ႈၶွင်လေႃးၵီႇယႃႉ ယူႇထၢင်ႇဝႃႈတေလီတေၵျႃႉ ဢႃႇလူဝ်ႇလူဝ်ႇ ၽၢႆႇၼိုင်ႈၵေႃႈ ပိူၼ်ႈၵေႃႇတင်ႈပူၵ်းတင်ႈၶိုၼ်ႈမႃး ပဵၼ်ပၢင်တေႃႇပၢင်လွင်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပိူၼ်ႈတေ ၸႂ်ၼိုင်ႈပိူၼ်ႈၵေႃႈဝႃႈ တေလႆႈမူၼ်ႈလႆႈပျေႃႇ တေလႆႈလိုမ်းတၢင်းတုၵ်ႉၶ ၵႂႃႇလဵၼ်ႈလွင်ႈပၢင်တေႃႇပၢင်လွင်းယဝ်ႉ တေလႆႈလိုမ်းၵူႈသမ်ႇၵူႈလွင်ႈ။ ၵေႃႉဢမ်ႇပွင်ႇၸႂ်ၵေႃႈ ယုမ်ႇယမ်ၼပ်ႉယမ်ၵႂႃႇၸွမ်း။ ၵူၺ်းၼႃႇ ၵေႃႉတီႈပိူၼ်ႈပွင်ႇၸႂ်ဝႃႈ ၵဝ်လဵၼ်ႈၽၢႆႇ လဵၼ်ႈတေႃႇ လဵၼ်ႈလွင်းယူႇတႃႇသေႇ၊ ၵဝ်တေဢဝ်ၶဝ်ႈတီႈလႂ်ၵိၼ်၊ လုၵ်ႈမေးၵဝ် ၸွင်ႇတေလႆႈႁဵၼ်းလိၵ်ႈႁဵၼ်းလၢႆး၊ ၵမ်းၵေႃႈ ဢဝ်ပိတ်ႉၸေးငိုၼ်းၶမ်း ပေႃႈမႄႈၵႂႃႇလူႉၵႂႃႇသုမ်း။ ဢၼ်ၼၼ်ႉ ပိူၼ်ႈပွင်ႇၸႂ်တၢင်းပဵၼ်ၵူၼ်းသေလႄႈ ပိူၼ်ႈၼပ်ႉယမ်ယူႇၼႂ်းလူၵ်ႈလေႃးၵုတ်ႉတရ ပိၺ်ႇၸသီႇလႁႃႈပႃး ပဵၼ်သိၼ်လီသိၼ်ၵျႃႉ ပိူၼ်ႈၼပ်ႉယမ်ယူႇတႃႇသေႇ ပိူၼ်ႈၵေႃႈဝႄႈ ပိူၼ်ႈၵေႃႈယူႇယၢၼ်ၵႆ ငိူင်ႉဝႄႈၵႆ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢင်တေႃႇပၢင်လွင်းဢၼ်ဝႃႈၼၼ်ႉ ဢမ်ႇဝႃႈပဵၼ်ဝၼ်းပဵၼ်ဝူင်ႈၵေႃႈယဝ်ႉ ပိူၼ်ႈႁဵတ်းပဵၼ်ပၢင် ၼႂ်းပၢင်ပွႆးၶိုၼ်ႈမႃးၵေႃႈယဝ်ႉ ဢမ်ႇမီးၽႂ်လႆႈပဵၼ်သထေး ဢမ်ႇမီးၽႂ်လႆႈမီးၼႃႈႁိူၼ်းတႃယေးတဵတ်ႇယဵၼ် ၵွပ်ႈပိူဝ်ႈပၢင်တေႃႇပၢင်လွင်း မိူၼ်ၼင်ႇတီႈလႆႈၽုၺ်ႇပၼ်ၼႆႉၵေႃႈ ၼွင်ႉတႃႉမႆႈၸႂ်ၸွမ်းၼႃႈ ပီႈၼွင်ႉႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ ယႃႇပေၵိုင်ႉၵၢင်ႉၵႂႃႇယိူင်ႈပိူၼ်ႈ။ ၼွင်ႉတႃႉမႆႈၸႂ်ၸွမ်း လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉယူႇတၢင်းၼႆႉ ၸပ်းလႅၼ်လိၼ် ဢမ်ႇဝႃႈတၢင်းတႃႈၶီႈလဵၵ်း တၢင်းမႄႈသၢႆ သၢမ်ၸဵင်ႇ ၶမ်းၵဵင်းသႅၼ်ၼႆႉ ၸႃႉၸိူဝ်းၼႆႉ တၢင်းမျႃႉဝတီႇၼႆႉ တၢင်းတၢၵ်ႇၼႆႉ ၸႃႉၸိူဝ်းၼႆႉ မၼ်းယူႇၸမ်ၼႃႇၶႃႈ။ ပၢင်လွင်းၸိူဝ်းၸႃႉ ပီႈၼွင်ႉၶႄႇပိူၼ်ႈမႃးတႄႇပုၵ်းတင်ႈသေလႄႈ သေႃႉသူၼ်းဢဝ်ၵူၼ်းတီႈဢမ်ႇပႆႇပွင်ႇၸႅင်ႈလႅင်းလီသေလႄႈ လႆႈဢဝ်ငိုၼ်းၶမ်းပိတ်ႉၸေး ၵႂႃႇလူႉၵႂႃႇသုမ်း လူႉသုမ်းယဝ်ႉ ၵမ်းၼၼ်ႉၵေႃႈ မႃးမၢပ်ႇမႂ် ပေႃႈပေႃႈမႄႈမႄႈ ၼႃႈႁိူၼ်းတႃယေး လုၵ်ႈၽၢၼ် ပေႃႈၽၢၼ်မႄႈ ပေႃႈမႄႈၽၢၼ်လုၵ်ႈလၢင်းလုၵ်ႈလၢၼ် ၼၼ်ႉၵွပ်ႈဢီႈသင်ၵေႃႈ ဝူၼ်ႉဢဝ်ၶႃႈ ဢမ်ႇလႆႈသေႇ ဢမ်ႇလႆႈၼႄး ပေႃးလုၵ်ႈလၢၼ်ပီႈၼွင်ႉတႆး တၢင်းပိင်ႇၺႃႇၺၢၼ်ႇ သဵတ်ႈၸႃႇတြႃးပေႃႇမႃးယဝ်ႉၼႆၵေႃႈ တေႁူႉၸၵ်းငိူင်ႉဝႄႈၼေႃႈ။ ဢၼ်ၼႆႉ ဢမ်ႇလႆႈႁၢမ်ႈသီးၶႃႈ။ ၽႂ်လႂ်တေၵႂႃႇလဵၼ်ႈတေႃႇ ပိတ်ႉၸေးၵႂႃႇပၼ်ပိူၼ်ႈ ၶၢႆႁိူၼ်းၶၢႆယေး ၶၢႆၼႃႇလီႇ ငိုၼ်းၶမ်းၵႂႃႇပၼ်ပိူၼ်ႈ ၵေႃႈဢမ်ႇလႆႈဝႃႈၶႃႈ ဢမ်ႇလႆႈႁၢမ်ႈသီး။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း ၶိူဝ်းတႆးႁဝ်း တေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၸႃႉၸိူဝ်းၼႆႉ ပေႃးလုၵ်ႈလၢၼ်ပီႈၼွင်ႉတႆး ငိူင်ႉဝႄႈၵၼ်လႆႈ ႁူဝ်ပၢၵ်ႇငိူင်ႉလႆႈပဵၼ် 80-90 ၵေႃႉ ႁူဝ်ႁဵင်ငိူင်ႉဝႄႈလႆႈပဵၼ် 8-9 ႁဵင် မၼ်းၵေႃႈတေမီးၵူၼ်းဢၵျၢင်ႉယွၵ်းမွၵ်ႈ သီႇႁႃႈၵေႃႉ ၵဝ်ႈၵေႃႉ 10 ၵေႃႉၵေႃႈယဝ်ႉ မၼ်းဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေႁဵတ်းမႃးႁႃလႆႈ ၸႂ်ႉပိင်ႇၺႃႇၺၢၼ်ႇ ၸႂ်ႉဢဵၼ်ႁႅင်းၼႄႇ ၸႂ်ႉတၢင်းၶတ်းၸႂ်ၼႄႇ ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇၵုသူဝ်ႇ လႆႈႁူပ်ႉထူပ်းထိုၵ်းၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ပိတ်ႉၸေးငိုၼ်းၶမ်းၼမ်လိူင်တီႈလီသေလႄႈ ဢမ်ႇလႆႈဢဝ်ၵႂႃႇလူႉၵႂႃႇသုမ်း ၵွပ်ႈပိူဝ်ႈဝႃႈ ပၢင်တေႃႇပၢင်လွင်းဢၼ်ဝႃႈၼၼ်ႉ မၼ်းၸႂ်ႈမိူၼ်ၼမ်ႉလုပ်ႇၾႆးမႆႈ ၾႆးမႆႈႁိူၼ်းမႆႈယေးၼႆႉ မၼ်းတင်းၵိုတ်းၼႃႈလိၼ်ဝႆႉပၼ်ႁဝ်း ၼမ်ႉလုပ်ႇၼမ်ႉၼွင်းမႃးၽဵဝ်ႈပႅတ်ႈႁိူၼ်းပႅတ်ႈယေး ၶူဝ်းၽုၵ်ႇၶူဝ်းသွမ်ႈႁဝ်း ၼႃႈလိၼ်တင်းပဵၼ်ၶွင်ႁဝ်းယူႇ။ ၵူၺ်းၼႃႇဝႃႈ ၽႂ်လႂ်လႆႈၵႂၢင်မဝ်းၵႂႃႇ ၼႂ်းလွင်ႈပၢင်တေႃႇပၢင်လွင်းယဝ်ႉၼႆတႄႉ မႄးၶႃႈ ပီႈၼွင်ႉႁဝ်းၶႃႈၼေႃႈ ၼႃႇသေၾႆးမႆႈ ၼႃႇသေၼမ်ႉလုပ်ႇၼမ်ႉၼွင်း ၵွပ်ႈဢီႈသင်လႃႇ မီးႁိူၼ်းၵေႃႈၶၢႆႁိူၼ်း မီးပိတ်ႉၸေးၵေႃႈၶၢႆပိတ်ႉၸေး လူတ်ႉလႃးၵႃးၶီႇ မီးသႅင်မီးၶမ်း ၶၢႆတင်းသဵင်ႈ မွင်ၵေႃႉ ပေႃးဢမ်ႇမီးတၢင်းမဵတ်ႉတႃႇတြႃး တၢင်းဢဝ်လုၵ်ႉၵႂႃႇၶၢႆၵိၼ်ၵေႃႈတင်းမီး။ ၼၼ်ႉၵွပ်ႈဢီႈသင်လႃႇ ၵွပ်ႈပိူဝ်ႈတိုၵ်ႉၵႂၢင်မဝ်းယူႇၼႂ်းပၢင်တေႃႇပၢင်လွင်း ၼၼ်ႉၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈၼေႃႈ။ ၸိူဝ်းၸႃႉပဵၼ်ၸဝ်ႈၶွင်ပၢင်တေႃႇပၢင်လွင်း ပိူၼ်ႈၵေႃႈတေလီဝူၺ်ႇလီၸင်းလီၸၢၼ်း တေႃႇၼမ်ႉၵႂၢမ်း တီႈၶဝ်ပေႃးၸေးလေးပၢၼ်ၵဝ်ႇလႆႈၽိုၼ်ၽေး။ ၵူၺ်းၼႃႇ ႁဝ်းၶႃႈၵေႃႈ ဢမ်ႇလႆႈယုင်ႈၽႂ် ဢမ်ႇလႆႈၵႂႃႇယႃႉတဝ်ႈၵဝ်းတေႃႇၽႂ်။ ႁဝ်းၶႃႈယွၼ်းဢဝ်တၢင်း သဵတ်ႈၸႃႇတြႃး ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၽၢၵ်ႇၽင်ၽိုၼ်ၽေးပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်ပိင်ႇၺႃႇၺၢၼ်ႇ တၢင်းလၵ်းလႅမ် တၢင်းဝူၼ်ႉႁဵတ်းႁၢင်ႈသၢင်ႈပွင်ပီႈၼွင်ႉတႆး တေလႆႈၸွႆႈၵၼ်ၵေႃႇတင်ႈပုၵ်းတင်ႈဝႆႉ ပဵၼ်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇဝၼ်းတၢင်းမိူဝ်းၼႃႈ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပႂ်ႉထႃႈတုၵ်းယွၼ်းၵိၼ် တေႃႇပေႃႈတေႃႇမႄႈ တေႃႇၵူၼ်းဝၢၼ်ႈၵူၼ်းမိူင်း တေႃႇၵူၼ်းႁိမ်းႁွမ်းလႅၼ်လိၼ် တေႃႇၽႃႇသႃႇၸိူဝ်ႉၶိူဝ်း ဢၼ်ၼၼ်ႉဢၼ်ၼႆႉ ပႂ်ႉႁႂ်ႈပိူၼ်ႈမႃးၸွႆႈထႅမ်မဵဝ်းလဵဝ် ဢမ်ႇၸႂ်ႈၶႃႈၼေႃႈ။ ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵိရိယႃႇတၢင်းပဵၼ်ၵူၼ်းႁဝ်း မီးၸေႉၸုင်ႇ 32 ယိူင်ႈ 32 ပိူင် ပိူင်လႂ်တေၸႂ်ႉဢဵၼ်ႁႅင်းႁႃလဵင်ႉတွင်ႉ ပိူင်လႂ်တေၸႂ်ႉပိင်ႇၺႃႇၺၢၼ်ႇႁႃလဵင်ႉတွင်ႉ တေၸႂ်ႉတၢင်းၶတ်းၸႂ်ႁႃလဵင်ႉတွင်ႉ ၸေႇတၼႃႇပဵၼ်ၼင်ႇၼႆၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၽႂ်ငိူင်ႉဝႄႈယူႇယၢၼ်ၵႆလႆႈၵေႃႈ ၸူမ်းၸွမ်းၶႃႈၼႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပဵၼ်ၽူႈယႂ်ႇၵူၼ်းလူင် ၽၢႆႇဢုပ်ႉပိူင်ႇသင်ႇၶႃႇ ၽၢႆႇဢုပ်ႉပိူင်ႇဝၢၼ်ႈမိူင်း ပိူၼ်ႈၵေႃႈၸွႆႈၵၼ်ၶိုင်ပွင်ၶႃႈ ၼင်ႇႁိုဝ်ၼႂ်းဝၢၼ်ႈၼႂ်းမိူင်း ပီႈၼွင်ႉတႆးႁဝ်း တေဢမ်ႇလႆႈမီးပၢင်တေႃႇပၢင်လွင်းသေလႄႈ ဢဝ်ပိင်ႇၺႃႇၺၢၼ်ႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁဵၼ်းႁူႉ ပိင်ႇၺႃႇပၢႆးႁူႉပၢႆးမေႃ မႂ်ႇၵေႃႈလဵပ်ႈႁဵၼ်းႁူႉ ၵဝ်ႇၵေႃႈဢမ်ႇပႅတ်ႈၶႃႈၼေႃႈ။ ၽိင်ႈထုင်းၵေႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ပိင်ႇၺႃႇၺၢၼ်ႇ လိူဝ်သေႁဝ်းမေႃႁေႃးမေႃတႅမ်ႈ ၵေႃႈမေႃၶုၵ်းၶူၼ်ႉဝူၼ်ႉၶႃႈ။ တီႈႁဝ်းလႆႈႁေႃးပပ်ႉလိၵ်ႈဢၼ်ၼႆႉ ဢူဝ်ႈ မၼ်းပၼ်ၺၢၼ်ႇၵဝ်ၸိူင်ႉၼင်ႇႁိုဝ်လႃႇၼႆႉ၊ ဢေႃႈ ပၼ်တၢင်းၼပ်ႉတၢင်းတွၵ်ႇလူးၼႆႉ၊ ပၼ်တၢင်းလႅၵ်ႈလမ် လၵ်းလႅမ်လူးၼႆႉ၊ ပၼ်ပိင်ႇၺႃႇၺၢၼ်ႇႁဝ်း တေၵႂႃႇဝၢၼ်ႈမိူင်းပိူၼ်ႈ ၵႂႃႇၵပ်းသိုပ်ႇလွင်ႈၵႃႉလွင်ႈၶၢႆ။ ဢလူဝ်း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  ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈၼေႃႈ ၼႂ်းပိင်ႇၺႃႇၺၢၼ်ႇ ၽူႈယႂ်ႇၵူၼ်းလူင် ဢမ်ႇဝႃႈၽၢႆႇသင်ႇၶႃႇ ၽၢႆႇဢုပ်ႉပိူင်ႇဝၢၼ်ႈမိူင်း ၽၢႆႇၵူၼ်းလမ်ၵေႃႈယဝ်ႉ ၽၢႆႇသင်ႇၶႃႇၵေႃႈယဝ်ႉ ၵူမ်ႈၵွမ်ႈၼွမ်းဝႆႈ လူႇၵပ်းဢၢပ်ႈဢဵၼ်ႁႅင်း တင်းတူဝ်ၸႂ် ၵူႈၸဝ်ႈၵူႈပႃး ႁႂ်ႈၸဝ်ႈႁဝ်းၶႃႈ ၵဵဝ်ႇၸႃး ႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ မၵ်းတႃႁိူဝ်ႈလႅင်း ပိင်ႇၺႃႇၺၢၼ်ႇ မႃးပေႃႉယူႇၼႂ်းမၢၵ်ႇဢွၵ်းဢေႃသေလႄႈ တၢင်းႁဵတ်းတၢင်းသၢင်ႈပွင်ၼၼ်ႉ ဢမ်ႇလႆႈပေႉၵိၼ် လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈပေႉၵိၼ် သီႇၵေႇသေႇၼေႇ သမ်ႇမုၵ်ႉယႃႉ တဝ်ႈၵဝ်ႇၵၼ် ၼႂ်းၶိူဝ်းလဵဝ်ၵၼ်ၼေႃႈ။ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိုၵ်းၸိုၼ်းၶဝ်ႈသႂ်ႇ လႄႈ လႆႈပၢတ်ႇလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိုၵ်းဢၢင်ႇၶဝ်မႃး ၵူႈၵႆႈတႆႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ပိူၼ်ႈတႆႈႁူမ်ၸူမ်းႁပ်ႉတွၼ်ႈ ပီႈၸေးငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉၶမ်းဝႆႉဝႃႈ သိုဝ်ႉလူတ်ႉလႃးၵႃးၶီႇဝႃႈ သိုဝ်ႉတီႈလိၼ်ဝႃႈ ၼၼ်ႉၼႃႇ ဝၼ်းမိူဝ်ႈၼႆႉ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်ၽႂ်ၸပ်းတဵၼ်းတႆႈလႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 21 ၶႃႈ ပီႈၼွင်ႉႁဝ်းၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 9 မႂ်ႇ 5 ၶမ်ႈ မိူဝ်ႈလဵဝ်တိုၵ်ႉယူႇၼႂ်းဝႃႇ 3 လိူၼ်ယူႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ပဵၼ်လိူၼ် 9 မႂ်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 9 တေၵႂႃႇမႂ်ႇ ၶိုၼ်း 15 ၶမ်ႈ တေပဵၼ်လိူၼ် 9 မူၼ်းတဵမ်ႁူၺ်ႇ ၼႂ်းဝၼ်းၵျႃႇသပတေး ဝၼ်းၽတ်းထီႉ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႇတီႈပႅတ်ႇ ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၵႂႃႇပူႇၸေႃႇၶွင်တႄႉတႄႉၵၼ် ပီႈၼွင်ႉႁဝ်းၶႃႈ ယဝ်ႉၵေႃႈ တွင်ႈထၢမ် တဵၼ်းႁွမ်ၸဝ်ႈၶုၼ်သိၵျႃး ၸွင်ႇၵႂႃႇၽိတ်ႈပၢင်း ၸွင်ႇပႆႇလႆႈၽိတ်ႈပၢင်းၵႂႃႇဝႆႉပၼ် ပေႃးၸေးလေး ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတွင်ႈထၢမ် တီႈၵႂႃႇပူႇၸေႃႇ တီႈၵျွင်းဝတ်ႉၽြႃးသိင် ၼႂ်းၵႄႈၵၢင်ဝဵင်းၵဵင်းမႆႇ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်းၶႃႈၼေႃႈ။ ၶွင်တႄႉတႄႉ တီႈမႄႈပႃႈဝၼ်းၼႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တေလႆႈပူႇၸေႃႇၵူဝ်းၵႆႇပဵၼ်ၵူပ်ႉ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တေဢဝ်ပဵၼ်ထူပ်း တေဢဝ်ပဵၼ်မတ်ႉ ပီႈၼွင်ႉႁဝ်းၶႃႈၵေႃႈ ပူႇၸေႃႇလႆႈတီႈၼၼ်ႈတီႈလဵဝ် သႅင်ႇတီႈၼၼ်ႈတီႈၼႆႈ မီးၶႃႈ။ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ်ဝႃႈ မီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွင်သုင်ၶွင်သွင်ႇ ၶွင်တီႈမီးၵႃႇထႃႇ ၶွင်မီးဢႃႇၸရိယ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၽူႈမီးၵႃႇယ ဝၸီႇ မၼေႃးၵမ်ႇ တၢင်းၵျၢင်ႉလီၵမ်လီသေလႄႈ ၵျုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်းႁဝ်း ဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ် ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း လုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်း။ သႅင်ႇတီႈၼၼ်ႈတီႈၼႆႈ တေၶဝ်ႈၵႂႃႇတၢင်းၼႂ်းတီႈဝဵင်းၵုမ်ၵၢမ်ၵဝ်ႇ ဢၼ်ၼၼ်ႉဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ ယူႇၸပ်းတၢင်းလူင်ၼႆႉၼေႃႈ ယူႇလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်း။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ် မႄႈတႅင်ၵဵင်းလၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငၢတ်ႈ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄး တေမီးၾႆးလႅင်ၽႅပ်ႉမႅပ်ႉ ပူၼ်ႉၾႆးလႅင်ၽႅပ်ႉမႅပ်ႉၼၼ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇပူႇၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ်ၵဝ်ႈၼင်ႇၼႆၵေႃႈ ပွင်ႇဝႃႈ ပဵၼ်ၼႂ်းဝႃႇယူႇ ၼႂ်းတၢင်းၵျၢင်ႉၵမ်လီ ၵမ်လီၶွင်ၶိူဝ်းတႆးႁဝ်း ၵွပ်ႈပိူဝ်ႈႁဝ်းၵႂႃႇၵိူတ်ႇမႃး ႁူပ်ႉထူပ်း ထုၵ်ႇၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼပ်ႉယမ်ၵူဝ်းၵွႆႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ပေႃႈမႄႈ ပဵၼ်တီႈၵူဝ်ယမ် ၼပ်ႉယမ်ၵူဝ်းၵွႆႇၶွင်ၶိူဝ်းတႆးႁဝ်း ပေႃးၸိူင်ႉၼင်ႇၼၼ် မိူဝ်ႈလဵဝ်ပေႃးတိုၵ်ႉယူႇၼႂ်းဝႃႇ ၶိူဝ်းတႆးႁဝ်းပိူၼ်ႈလႄႇၵၼ်ၶႃႈ တႄႇၼႃႈႁိူၼ်းတႃယေး ပူၵ်းႁိူၼ်းပူၵ်းယေးၼႄႇ ဢဝ်ၵၼ်ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေး တေႃႇၶူဝ်းလဵင်းယူႇၵိၼ်ၸွမ်းၵၼ်ၼႄႇ ႁဵတ်းပႃးပွႆးပၢင်ၶႅၵ်ႇၵူပ်ႉၵူႈၼႄႇ ပိူၼ်ႈလီႁဵတ်းလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉယူႇၼႂ်းလူၵ်ႈလေႃးၵုတ်ႉတရႃႇ ၸဝ်ႈသင်ႇၶႃႇရႁၢၼ်း သြႃႇတေႃႇၸဝ်ႈ ၸဝ်ႈသင်ႇၶႃႇသႃႇမၼေႇ ပူႇၶၢဝ်ၼၢႆးၶၢဝ် ပူႇသိၼ်ၼၢႆးသိၼ် ၸဝ်ႈယႃႇသေႇ ပိူၼ်ႈၶၢႆႉၵၢၼ်ၶၢႆႉၵျွင်း ပိူၼ်ႈၶၢႆႉတီႈယူႇတီႈၵိၼ်ၶႃႈ တီႈယူႇတီႈၼွၼ်း ပိူၼ်ႈၵေႃႈဢမ်ႇၶၢႆႉ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၼင်ႇႁိုဝ်တၢင်းၵျၢင်ႉလီၵမ်လီဝႃႇ 3 လိူၼ် 90 ဝၼ်းၼၼ်ႉ ပေႃးဢွၵ်ႇဝႃႇလိူၼ် 11 မႃး ၸိူဝ်းၸႃႉပဵၼ်တပႄးတပၢၼ်း လုၵ်ႈလၢၼ်လုၵ်ႈလၢၼ် လုၵ်ႈႁဵၼ်းဝႃႈ ပိူၼ်ႈတေမႃးယွၼ်းၵၼ်ႇတေႃးသေလႄႈ ႁဝ်းတေဢဝ်လႆႈ တေလႆႈဢဝ်ပႃႇရမီႇၶွင်ႁဝ်းၼႆႉ မဵတ်ႉတႃႇမင်ႇၵလႃႇ ပၼ်ၵူၼ်းဝၢၼ်ႈၵူၼ်းမိူင်း တၢင်းယူႇၵႂႃႇၵိၼ်ၵႂႃႇ ၶဝ်တေမူတ်းသႂ်ၸႂ် တေၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇ ပိူင်ၺႃးမၼေႃးၵၢမ်ႇၸႂ်ၶဝ်ယဝ်ႉ။ လုၵ်ႈလၢင်းလုၵ်ႈလၢၼ် တပႄးတပၢၼ်းႁဝ်း လုၵ်ႈႁဵၼ်းႁဝ်း ၶဝ်တေဢမ်ႇမီးၸႂ်ၵူတ်ႉၸႂ်ငေႃး ၶဝ်တေဢမ်ႇမီးၸႂ်လမ်ၸႂ်ၵမ် တၢင်းႁႃၵိၼ်ႁႃယမ်ႉ ၶဝ်တေဢမ်ႇဢဝ်လေႃးၽ တေႃးသ ထူဝ်းတၢင်း ၶဝ်တေဢမ်ႇဢဝ်လေႃးၽ တီႈတွၼ်ႈႁူဝ်ထူဝ်းတၢင်းသေလႄႈ တႃႇတီႈတေၶဝ်ယူႇၵိၼ်ၵႂႃႇ တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၶိူဝ်းတႆးႁဝ်းထိုင်ၶဵင်ႇ ၼပ်ႉယမ်ယူႇၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၽွင်းယၢမ်းဝႃႇ 3 လိူၼ် 90 ဝၼ်းၼၼ်ႉဢေႃႈၼေႃႈ။ ဢၼုမေႃးတၼႃႇသႃႇထုၸွမ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ၵဝ်ႈတႄႉ ပဵၼ်လိူၼ်မႃႉၶမ်းၶွင်ၵူၼ်းၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလီတေၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃး ၵျႃႇသပတေးဝၼ်း ၽတ်းလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၶွင်ၼႂ်းလူၵ်ႈၶွင်လေႃးၵီႇယႃႉ ၵႂႃႇႁူပ်ႉထူပ်းၺႃး ဝၼ်းလီဝၼ်းမျၢတ်ႈ ဝၼ်းထုၼ်းၶွင်ၼႂ်းလူၵ်ႈလေႃးၵုတ်ႉတရႃႉၼၼ်ႉၵေႃႈ လိူၼ်မူၼ်းလိူၼ်မႂ်ႇ လိူၼ်မူၼ်းတဵမ်ႁူၺ်ႈ မိူၼ်ၼင်ႇၵျႃႇသပတေးဝၼ်းၽတ်းတီႈ 31 ၼႃႇ တေၵႂႃႇႁူပ်ႉထူပ်းၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်းတၢင်းသႃႇသၼႃႇ တၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ လေႃးၵုတ်ႉတရႃႉ တေလႆႈထွင်ႇပိူင်းပၼ် ၽွၼ်းလီၽွၼ်းၵျႃႉ ဢမ်ႇဝႃႈလေႃးၵုတ်ႉလေႃးၵီႇယႃႉ တေလႆႈႁိူဝ်ႈႁိူင်းပိူင်းသႂ်။ ဝၼ်းပႅတ်ႇႁူပ်ႉထူပ်းၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ၸိူဝ်းၸႃႉတေ ႁဵတ်းႁႅၵ်ႈမင်ႇၵလႃႇလီ မင်ႇၵလႃႇမျၢတ်ႈၺႃးလိူၼ်မူၼ်း ဢႃႇ လူဝ်ႇလူဝ်ႇလူဝ်ႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၽိတ်ႈပၢင်း ပုၵ်ႉၸေႃႇတဵၼ်းၼင်ႇ ၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ တႃႇဝုၼ်ႇပုၼ်ႈၽွၼ်း တႆႈပၼ်တူဝ်ၸဝ်ႈၵဝ်ႇ ၼႃႈႁိူၼ်းတႃယေးႁဝ်းဝႃႈ ၼႃႈၵၢၼ်ဝႃႈ လုၵ်ႈလၢင်းလုၵ်ႈလၢၼ်ဝႃႈ ပၼ်ပေႃႈပၼ်မႄႈ ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တိုၵ်ႉတူၵ်းယၢပ်ႇတူၵ်းၵိၼ် ၺႃးတီႉၺႃးၺွပ်း ႁဵတ်းဢီႈသင်ၵေႃႈဢမ်ႇတေႃႇ ၵေႃႈဢီႈသင်ၵေႃႈဢမ်ႇမၢၼ်ႇ လွင်ႈဢလၢင်းလွင်ႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ ပိင်ႇၺႃႇထိုင်ၼႄ ဝူၼ်ႉဢမ်ႇလႆႈ ႁဵတ်းဢမ်ႇလႆႈၼႄ ဝူၼ်ႉလႆႈ ႁဵတ်းဢမ်ႇလႆႈၼႄ ၸႃႉၸိူဝ်းၼႆႉ ႁဝ်းထိုင်ၶႃႈၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်မီးလိူၼ်လပ်း လိူၼ်မူၼ်းမႃး ပိူၼ်ႈႁႂ်ႈထွင်ႇပိူင်းပၼ် ၵႃႇယတူဝ်ၶိင်း တင်းယိင်းလႄႈၸၢႆး ၼင်ႇႁိုဝ်ႁဝ်းၶႃႈ တေလႆႈမီးပိင်ႇၺႃႇၺၢၼ်ႇ ပဵၼ်တၢင်းႁိူဝ်ႈႁိူင်းပိူင်းသႂ် တၢင်းႁဵတ်းမႃးႁႃလႆႈ ဢမ်ႇလူဝ်ႇလႆႈငိတ်ႈဢဝ် မၢပ်ႇမႂ်ဢဝ်ၶွင်ၽႂ် တီႈႁဝ်းတေႁဵတ်းမႃးႁႃလႆႈ ပဵၼ်တၢင်းသႃႇယႃႇသိူဝ်းၸႂ်ပၢၼ်ပဵၼ်ၵူၼ်း။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ လုၵ်ႈလၢင်းတိုဝ်ႉတၼ် ဝႃႈယၢပ်ႇဝႃႈယၢပ်ႇ ပိင်ႇၺႃႇထိုင် ဢမ်ႇမီးတၢင်းၶတ်းၸႂ်ဝႃႈ ၸိူဝ်းၸႃႉပဵၼ်ၽူဝ်ပဵၼ်မေးၵၼ်ဝႃႈ ၽူဝ်ႁဵတ်းမႃးႁႃထူၼ်ႈ မေးယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၵိၼ်ဝူၺ်ႇၸၢႆႇဝူၺ်ႇ ၸႃႉၸိူဝ်းၼႆႉ မေးႁဵတ်းမႃးႁႃလႆႈ ၽူဝ်သမ်ႉဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း ၵၢင်ၶမ်ႈၵၢင်ၶိုၼ်း လႄႇၼႆႉ မိူၼ်ၼင်ႇသထေးလူင် သမ်ႉမႃးပေႉၵိၼ်လုၵ်ႈၵိၼ်မေး မၢပ်ႇမဝ်ဢဝ်ပီႈၸေးလုၵ်ႈလၢင်း ဢဝ်ၵႂႃႇလူႉၵႂႃႇသုမ်းပႅတ်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇ တီႈလႆႈႁဵတ်းႁၢင်ႈၵၼ်မႃး။ ပေႃးၸိူင်ႉၼင်ႇၼၼ် လိူၼ်မူၼ်း ထွင်ႇပိူင်းပၼ်ယဝ်ႉ တၢင်းဝူၼ်ႉမၼ်းတေလႆႈဝူၼ်ႉယူႇၼႂ်းတၢင်းတီႈလီ တၢင်းၶီၼၼ်ႉ တေဢမ်ႇလႆႈပၼ်ၵူၼ်းႁိမ်းႁွမ်းလႄႈ တူဝ်ၸဝ်ႈၵဝ်ႇၼၼ်ႉၼႃႇ။ ၸေႇတၼႃႇၼင်ႇႁိုဝ် ၼႃႈႁိူၼ်းတႃယေး ပီႈၼွင်ႉတႆး လႆႈယူႇၵိၼ်ၵၼ် ၽူဝ်လႄႈမေး မေးလႄႈၽူဝ် တေဢမ်ႇလႆႈပေႉၵိၼ်ၵၼ်သေလႄႈ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ပဵၼ်ၼႃႈႁိူၼ်းတႃယေးၵႂႃႇၼႃႈ။ ယႃႇၵၢတ်ႈလႆႈၵၢတ်ႈလႆႈၵျႃႉ လိူၼ်ၵဝ်ႈမူၼ်း 1 ပီမီးၼိုင်ႈပွၵ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေမႃးတႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 31 လိူၼ် 9 မူၼ်းၵေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၼေႃႈ။ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆႈတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉပေႃႉ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁူဝ်ၶဝ်ႈ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉ ပိူၼ်ႈႁႂ်ႈငိူင်ႉဝႄႈ ဝၼ်းမိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉလႄႈ ၵႂႃႇတႃႈပႆတၢင်းတၢင်းၼမ်ႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉတေၸႃႉၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၸႃႉၸိူဝ်းၼႆႉ ဢမ်ႇပဵၼ်ၽွၼ်းလီ တေႃႇၽူႈလႂ်တေၸႃႉႁဵတ်းႁႅၵ်ႈ။ ၵူၺ်းၼႃႇ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈမိူဝ်ႈၼႆႉ လူဝ်ႇလူဝ်ႇ ပဵၼ်ဢၼ်ၶႅမ်ႉလီတွၼ်းၼႃႇၶႃႈ။ ၽွၼ်းတီႈပဵၼ်မင်ႇၵလႃႇ တေမျၢတ်ႈထွၵ်ႈမျွၵ်ႈပၼ်ႁဝ်း မီးဢၢႆႁွမ်တၢင်းႁၢင်ႈလီယူႇၼႂ်းလုၵ်ႈဝၼ်းပႃး ယဝ်ႉၵေႃႈ သိုဝ်ႉသတ်းလဵင်ႉလႆႈၵူႈသမ်ႇၵူႈလွင်ႈ ငိူင်ႉဝႄႈမႃမဵဝ်းလဵဝ် တၢင်းႁိူင်းပိုင်ႈသႂ်ၽႃႉတီႈသႅင်ၶီႈတူၵ်းသႂ် ၼင်ပၢတ်ႈသွင်ၼင်ပၢတ်ႈၵူပ်ႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတေႃႇၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈပုၵ်းတင်ႈၶွင်ႁဝ်း။ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶီႈတူၵ်းသႂ် ၼင်ပၢတ်ႈ 15 ၼင်ပၢတ်ႈသထေး ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇႁဝ်းၶႃႈ တေလႆႈတုၵ်းယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႈ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၵိုၵ်းၼိူဝ်ႉၵိုၵ်းတူဝ် သတ်းပိူၼ်ႈတင်းမဵတ်ႉတႃႇတေႃႇၵၼ် သိူဝ်တၢၼ်ႇလီတီႉၺွပ်း လမ်းၵိၼ်ႁႅမ်ၵိၼ်တေႃႇဝူဝ်း ဢမ်ႇႁဵတ်းၶႃႈ မီးတၢင်းမဵတ်ႉတႃႇတြႃး ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မႅဝ်းတၢၼ်ႇလီတီႉၵိၼ် ၺွပ်းၵိၼ် လမ်းၵိၼ် ႁႅမ်ၵိၼ် တၢၼ်ႇလီတီႉၺွပ်းၼူ ဢမ်ႇႁဵတ်းၶႃႈ ပၼ်ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ လပ်းၽွႆႈဝူဝ်းၵိၼ်ၼမ်ႉၼူမ်း သိူဝ်ၼိူဝ်ၵိၼ်ၼမ်ႉၼူမ်းမႅဝ်း ပၢင်ၵိုၵ်းၵူဝ်းၵႂႆႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းပိၵ်ႉၸေးလႄႈ လူတ်ႉလႃးၵႃးၶီႇ ႁႂ်ႈလုၵ်ႈလၢင်းလုၵ်ႈလၢၼ်ႁဝ်း လႆႈသုင်းသွင်ႇဝႆႉ ၵႂႃႇတူၵ်းဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ႁဝ်းတေယွၼ်းတၢင်းၸွႆႈထႅမ်တေႃႇပိူၼ်ႈၼႄႇ ပိူၼ်ႈတေမီးတၢင်းမဵတ်ႉတႃႇဢီးလူတေႃႇႁဝ်းၼႄႇ။ ဝေႇၼေႇယသတ်ႉတဝႃႇ ၽီသၢင်သၼ်ၵူၼ်း ပိူၼ်ႈမဵတ်ႉတႃႇဢီးလူတေႃႇႁဝ်း ၵွပ်ႈပိူဝ်ႈဝႃႈ ၵႃႇထႃႇဢၼ်ၼႆႉ ပဵၼ်မီးတၢင်းၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉမုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်းပၼ်ယဝ်ႉ ၸိုဝ်ႈဝႃႈ လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ပၢင်ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ၵႂႃႇတၢင်းလႂ် ပေႃးႁဝ်းမီးႁၢင်ႈမီးဢၢႆႁွမ်တၢင်းႁၢင်ႈလီ ၸွင်ႇႁၼ်ၶႃႈ ၵႂႃႇတၢင်းလႂ် ၽႂ်လႂ်ၵေႃႈ လီၸၢၼ်းလီၸင်း တိုၵ်ႉတေၵႂႃႇႁႃၵၢၼ်ႁိုဝ် တမ်းပႆႇလႆႈၶဝ်ႈၵႂႃႇၸမ်ပိူၼ်ႈ ၵႂႃႇၵႆႉၵႂႃႇၵႆႉ ယႃႇမႃးၸမ်ၵဝ်ၼႆ ၸွင်ႇႁၼ်ၶႃႈ ပိူၼ်ႈပေႃးၶႂ်ႈလိုပ်ႈလမ်းပႅတ်ႈႁဝ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၼၼ်ႉၵွပ်ႈပိူဝ်ႈႁဝ်းမီးတၢင်းဢၢႆႁွမ်တၢင်းႁၢင်ႈလီႁၢင်ႈယူႇၼႂ်း ၵႃႇယတူဝ်ၶိင်းႁဝ်း ထိုင်လႆႈမီးဝႃႈ လပ်းၽွႆႈ ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ပၢႆပေႃးလွင်ႈဢုပ်ႇလွင်ႈလၢတ်ႈ ဝႃႇၸႃႇၼမ်ႉၵႂၢမ်း သူပ်းတေမေႃဢႃႈ ၼႃႈတေမေႃယုမ်ႉ ၵႂၢမ်းဢွၵ်ႇၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းယဵၼ်ငႄႈ ၼင်ႇႁိုဝ်ႁဝ်းတေမေႃလဵပ်ႈႁဵၼ်းႁူႉ ၼမ်ႉႁွင်ႈၼမ်ႉၵႂၢမ်း ၼမ်ႉဝၢၵ်ႈၼမ်ႉဝွၵ်ႈ ၵူႈသမ်ႇၵူႈလွင်ႈ ပိူၼ်ႈၵေႃႈလႄႉၵၼ်ၽိတ်ႈပၢင်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်းပႃး တၢင်းၵဵဝ်ႇၸႃးႁဝ်း ၼင်ႇႁိုဝ်တေလႆႈၸဵဝ်းဢွင်ႇ ဢလူဝ်း မိူဝ်ႈၼႆႉ တေၸႃႉတႃႉၶႅမ်ႉလီၼႃႇၼေႃႈ ပဵၼ်ဝၼ်းတေဝီႇယၢမ်း ပဵၼ်မင်ႇၵလႃႇလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇလွင်ႈသွမ်ႈ ဢဝ်လမ်းဢဝ်တူၼ် လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ပႃၶဝ်ႈသႆးလူး ၶဝ်ႈငၢႆႈ ဢွၵ်ႇယၢပ်ႇ ၶဝ်ႈၼမ် ဢွၵ်ႇဢေႇ ၵေႃႈတေလႆႈတေႃႉငိုၼ်းၶမ်း ဢဝ်တေႃႉငိုၼ်းၶဝ်ႈဝႆႉၼႂ်းပၢၼ်ႇငိုၼ်း တေႃႉၶမ်းၶဝ်ႈဝႆႉၼႂ်းတိုၵ်း ပိူၼ်ႈၵျိူၵ်ႈၼႃႇၶႃႈ။ ဝၼ်းၼင်ႇၼႆ ပဵၼ်ဝၼ်းႁူဝ်ၶဝ်ႈပႃး ပဵၼ်ဝၼ်းပႃၶဝ်ႈသႆးပႃး ၼၼ်ႉၼႃႇ ပဵၼ်ပုၼ်ႈၽွၼ်းလီၸူမ်းၸွမ်း။ မွင်ၵေႃႉၵေႃႈ ႁွမ်သိမ်းလႆႈ ႁူဝ်သႅၼ်ႁူဝ်လၢၼ်ႉၵေႃႈမီးဢႃႈၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတႆး ပေႃးဢမ်ႇမိူၵ်ႈဢမ်ႇလိူင်ႇ ပေႃးဢမ်ႇတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ပေႃးဢမ်ႇၶဝ်ႈသႅင်သူႇရႃႇၼမ်ႉမဝ်း ပေႃးဢမ်ႇၶဝ်ႈပၢင်တေႃႇပၢင်လွင်း ပေႃးဢမ်ႇၵူတ်ႉတေႃႇၽူဝ်တေႃႇမေးတေႃႇၵၼ် ၸၢတ်ႈတင်းၸၢတ်ႈၼႆႉၵေႃႈ ဢမ်ႇလႆႈတုၵ်ႉၶဝႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ယႃႇပေလိုမ်းၶႃႈ လေႃးၽလႄႈ တၼ်ႇႁႃႇ ၵိလေႇသႃႇ ပၢၼ်ပဵၼ်ၵူၼ်း ပေႃးႁဝ်းယူႇယၢၼ်ၵႆ ၵၢၼ်ၵျွင်းႁွင်ႈဝတ်ႉ ဢမ်ႇလႆႈထၢပ်ႇထႅင်ႈ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇယဝ်ႉ။ တၢင်းဝူၼ်ႉဢမ်ႇလီ မၼ်းၵႆႉပေႃႇမႃး၊ မေးဢမ်ႇယူႇႁိူၼ်း ဢၵျၢင်ႉယွၵ်းဢဝ်ၶႃႈ၊ ၽူဝ်ဢမ်ႇယူႇႁိူၼ်း ဢၵျၢင်ႉယွၵ်းပေႃႈဢဝ်ၶႃႈ။ ၼၼ်ႉၼႃႇ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် ႁဝ်းလႆႈလူလွမ်လုမ်းလႃး ၼမ်ႉၵၢမ်ႇၵဵဝ်ႇၸတႃႇႁဝ်းယူႇတႃႇသေႇ။ ၽူႈလႂ်မီးမေးလႄႈၽူဝ် လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်ႈမူးၵုသူဝ်ႇၸွမ်းၵၼ် လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် တေပဵၼ်ပုၼ်ႈၽွၼ်းလီ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ၊ သၢႆၶူၼ်ႁူဝ်ၵေႃႈလႆႈလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ၸူမ်းသိူဝ်းၸွမ်း ပေႃႈလဵင်ႉမႄႈလဵင်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူၼ်ၼင်ႇပီႈၼွင်ႉတၢင်း မိူင်းငၢႆးၼႃးဝၢႆ မိူင်းၼႃႉ တီႈလႆႈပုၵ်ႈၸေႃႇၶွင်တႄႉတႄႉၵၼ်တႃႇသေႇ တီႈသႅင်ႇၵႃႇၽီႇ လၢၼ်ႉၼႃႈ ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ဢၵူဝ်းၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃႈ ပီႇၵူဝ်ႇရီႇ တီႈပိူၼ်ႈၶၢႆၵရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ၵႂႃႇတီႈဢိူင်ႇပဵင်းလူင်ၼေႃႈ တီႈဝၢၼ်ႈပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ မီးတီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူးၵေႃႈ ၵႂႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင် ပၢင်ပေႃႇ ၵွင်းလူမ်း သႅၼ်ႁႆၼႆႉ ၸႃႉၸိူဝ်းၼႆႉ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ ယူႇၸပ်းၵၼ်တင်းသႅင်ႇ ၼမ်ႉမၼ်း ပတထ သႅင်ႇယႂ်ႇ ၼႂ်းဝဵင်းႁႅင်ၼၼ်ႉၶႃႈ ၸပ်းတၢင်းလူင် ဝဵင်းႁႅင် ၵဵင်းမႆႇၼႆႉၼေႃႈ တီႈႁိမ်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပီႈၼွင်ႉၵဵင်းႁၢႆး ၶိုင်ပွင်ပၼ်ၸေႇၸုင်ႇယဝ်ႉဢေႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်း မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ၵမ်းတေမႃးသပ်းလႅင်းၼႄပၼ်ၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ မိူဝ်ႈၼႆႉ ယွၼ်းလေႃႇမုၼ်တူၼ်ၸႂ်ပၼ်ထႅင်ႈ ၵႂၢမ်းၼိုင်ႈပုၵ်ႈၶႃႈ ၼမ်ႉၵႂၢမ်းၸၢႆးငဝ်းလိူၼ် ပီႈၼွင်ႉႁဝ်းၶႃႈၼေႃႈ ၸိုဝ်ႈဝႃႈ ပၢင်တေႃႇလွင်း မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပဵၼ်ပၢင်ပွႆးမူၼ်ႈပွႆးၵျေႃႇ ပိူၼ်ႈၵေႃႈပိူၼ်ႈလွင်း မွင်ယႃႈၸူမ်းၼႃႈ ပႃးငိုၼ်းမိူဝ်းၵႂႃႇ ႁႃလွင်ႈၽၢႆႇၵိၼ် ၶဝ်ႁၼ်မၼ်းလမ်ၶိုၼ်ႈၼႃႈ ပိူၼ်ႈၵေႃႈပိူၼ်ႈလွင်း ႁဵတ်းတွင်ႉမွင်ၶဝ် ၶဝ်သမ်ႉႁူႉဝႃႈ ပိူၼ်ႈသမ်ႉဢဝ်ယႃႈ တႃလမ်ႁၼ်ငိုၼ်းမီးၼႂ်းတွင်ႉ ၸႂ်မွင်းငိုၼ်းပိူၼ်ႈမီးၼႂ်းတွင်ႉ တွင်ႉၵူတ်းဢွၵ်ႇပၢင်ဝႃႈ မၢၵ်ႇတႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ၸွမ်းၵေႃႈသုၵ်းမၼ်းဝႃႈ လႆႈမႃးၽၢႆႇၼႂ်း သမ်ႇၺႃႇ ယွပ်ႇပႃးတၢင်းထၢၼ်ႇ မႄႈၵွၵ်ႇလႄႈတင်ႈ ဢၼ်လီသေၼႆႉ ဢမ်ႇမီးသင် မၢင်ဢဝ်ငိုၼ်းမူတ်းၵႂႃႇ တႃႇသိုဝ်ႉၶဝ်ႈၽၢၼ်မိူဝ်း သူႇလုၵ်ႈမေးၵေႃႈ ဢေႃႈ ဝူၼ်ႉယၢပ်ႇယဝ်ႉ တႃႇတေၵိၼ်ၶဝ်ႈမိူဝ်ႈယၢမ်းလႂ် တေသႂ်ႇဝႆႉတၢမ်းၶမ်ႈ ၶဝ်ထၢမ်လွင်ႈလႄႈၵေႃႈ ဢဝ်ၽူႈဝၼ်းပၢၼ် ဢမ်ႇပၢၼ်တွၼ်ႈမီးလႂ်။ မၢၵ်ႇၸႅဝ်ႇ လၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ၸွမ်းၵေႃႈထူပ်းမၼ်းဝႃႈ လႆႈမႃးၽၢႆႇၼႂ် တမ်ႇၺႃႇ ယွပ်ႇမႃးတၢင်ႇၶၢၼ်ႇ တေၸွၵ်းလႄႈ ဢၼ်လီသေၼႆႉ ဢမ်ႇလီသင် မၢင်ဢဝ်ငိုၼ်းမူတ်းၵႂႃႇ တႃႇသိုဝ်ႉၶဝ်ႈထၢၼ် မိူဝ်းတူႈလုၵ်ႈမေးၵေႃႈ ဢေႃႈ ဝူၼ်ႉယၢပ်ႇယဝ်ႉ တႃႇတေၵိၼ်ၶဝ်ႈမိူဝ်ႈယၢမ်းၼႆႉ တေတႆႈဝႆႉတၢမ်းၶမ်ႈ ႁဝ်းထၢမ်လွင်ႈလႄႈ တေႃႇဢဝ်ၵူႈဝၼ်းပၢၼ် ဢမ်ႇမၢၼ်ႇတွၼ်ႈမီးလႆႈ။ ဢေႃႈၶႃႈ ၸူမ်းသိူဝ်းတႄႉတႄႉၶႃႈ ၵူမ်ႈၶွပ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိုၵ်းၸိၼ်ၶၢဝ်သႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း လႆႈသျႄးပၼ်တၢင်းၼႃႈ ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ တီႈထွမ်ႇယိၼ်း ယဝ်ႉၵေႃႈ ယူႇတၢင်းၼႃႈယူႇထုပ်ႉ လႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ။ ၸိူဝ်းၸမ်ပႆလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၼမ်ႉၵႂၢမ်းတီႈလႆႈလေႃႇမုၼ်တိုၼ်ႇၸႂ်ပၼ်ၵေႃႈ ပဵၼ်ပိင်ႇၺႃႇၺၢၼ်ႇၶွင် ၸၢႆးငဝ်းလိူၼ်ၶႃႈ။ ၼမ်ႉၵႂၢမ်းၸၢႆးငဝ်းလိူၼ် မိူဝ်ႈယၢမ်းယူႇၸွမ်းၵၼ်ပဵၼ် ၸဝ်ႈၸၢင်းယူႇၸွမ်းၵၼ်ၵေႃႈ ဢလူဝ်းလူဝ်းလူဝ်း ပိူၼ်ႈၶႅၼ်ႇၼႃႇ လွင်ႈတႅမ်ႈလွင်ႈႁွင်ႉၼႄႇ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၸိုဝ်ႈဝႃႈ ပၢင်တေႃႇလွင်ႈ ဢၼ်ပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆးႁဝ်းၼႆလႄႈ ယွၼ်းပိုတ်ႇၽုၺ်ႇပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈထွမ်ႇယိၼ်းၵၼ် ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ တႆးဢဝ်ၶိုၼ်းယဝ်ႉဢေႃႈ။ လႆႈၵႂႃႇပုၵ်ႈၸေႃႇၶွင်တႄႉတႄႉ ၵူႈပၢတ်ႈၶႃႈ။ ႁဝ်းၶႃႈဢမ်ႇဢဝ်တီႈၼၼ်ႈတီႈၼႆႈ။ ၼၼ်ႉၼႃႇ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႄႈ လႂ်ပၢတ်ႈလႂ်ၵေႃႈ ပိူၼ်ႈၵႂႃႇပုၵ်ႈၸေႃႇၵၼ်တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ တၢင်းလၢၼ်ႉသွင်ၼေႃႈ။ တၢင်းႁူၺ်ႈၶႆႉ သၼ်ၵွင် ၵႂႃႇတီႈပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ တီႈပိူၼ်ႈၶၢႆၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင် ၽၢႆႇတၢင်းဢွၵ်ႇၵၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူၺ်ႈၶႆႉ သၼ်ၵွင် ဢမ်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလိၼ် ၵႂႃႇတီႈဝၢၼ်ႈလူင်ဢေႃႈ တီႈႁိူၼ်းသႅင်ႇပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင် မႄႈၸၼ် ၵဵင်းသႅၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်း ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇၵၼ်တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈမႄႈယႂ်ႇသူႇပရႃႇၼီႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 မႂ်ႇ မီးဝၼ်းတၼင်းလႃႇ ဝၼ်းၸၼ်မိူဝ်ႈၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 25 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 27 ဝၼ်းတၼင်းလႃႇ ဝၼ်းၸၼ်တီႈ 28 ဝၼ်းဢင်းၵႃႇ ဝၼ်းၵၢၼ်းတီႈ 29 ပုတ်ႉတႁူး ဝၼ်းပုတ်ႉတီႈ 30 လိူၼ် 9 တေမူၼ်းတေမႂ်ႇ မူၼ်းတေႁူၺ်ႇ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ဢူဝ်ႈ ဝၼ်းၼၼ်ႉၼေႃႈ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၽိတ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂႆႇတႆႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ မွင်ၵေႃႉၵႂႃႇမၢႆတွင်းဝႆႉမိူဝ်ႈၼႆႉ တေဢဝ်ဢွၵ်ႇသႅင်ႇမႃးၸႂ်ႉၵၢၼ်ၸႂ်ႉငၢၼ်းလႆႈ မီးသွၵ်ႉၵျႃႇ ဝၼ်းသုၵ်းတီႈ 25 တၼင်းၼူၺ်ႇ ဝၼ်းတိတ်ႉတီႈ 27 တၼင်းလႃႇ ဝၼ်းၸၼ်တီႈ 28 တေပဵၼ်ဝၼ်းႁူဝ်ၶဝ်ႈပႃးထႅင်ႈ ယဝ်ႉၵေႃႈ ပုတ်ႉတႁူး ဝၼ်းပုတ်ႉတီႈ 30 ယဝ်ႉၵေႃႈ ဝၼ်းလိူၼ်မူၼ်း ၵျႃႇသပတေး ဝၼ်းၽတ်းတီႈ 31 လွင်ႈသိုဝ်ႉလူတ်ႉလႃးၵႃးၶီႇ မိူၼ်ၼင်ႇပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး မိူဝ်ႈၼႆႉၵေႃႈ လႆႈၶီႇသီႇမၢၵ်ႇ မိူၼ်ၼင်ႇပိူၼ်ႈယဝ်ႉၶႃႈ။ ဢူဝ်း ယူႇထၢင်ႇဝႃႈ ပၢၼ်ၵူၼ်းတေဢမ်ႇလႆႈပဵၼ်ၸဝ်ႈၶွင်ၵႃး ၸဝ်ႈၶွင်ငိုၼ်းၶမ်းယဝ်ႉ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် မီးတၢင်းသိုဝ်ႈယူဝ်းတေႃႇၵၼ် ၽူဝ်လႄႈမေး ၽူဝ်လႄႈမေး မေးလႄႈၽူဝ်ၶႃႈ။ မိူဝ်ႈလဵဝ်ၵေႃႈ လႆႈၶီႇလေႃႉသီႇမၢၵ်ႇ မိူၼ်ၼင်ႇပိူၼ်ႈၼႆႉ ႁေႃႈပဵၼ်မႃးတဵမ်မိူဝ်ႈလႃႈ ပွတ်ႇၸေးလေး ၵူၺ်းၼႃႇ ပႆႇလႆႈပဵၼ်ပီႈၸေးႁဝ်းႁေပွၵ်ႈ ၸွႆႈၵၼ်ႁွမ်သိမ်းသေလႄႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂႆႇတႆႈ တႆႈမႃးလႆႈ 3 ပီပၢႆ ပွတ်ႇၸေးလေး သိုဝ်ႉမိူဝ်ႈၼႆႉ ဢမ်ႇလႆႈၸိူဝ်းႁေပျႃး ၸူမ်းၸွမ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇ ပိူၼ်ႈလႆႈၵႂႃႇပုၵ်ႈၸေႃႇၵၼ်တီႈသႅင်ႇ ဢၼ်ၼႆႉၶႃႈ။ သႅင်ႇၶၢဝ်ႇသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီႇ တၢင်းလိၼ်ႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁိမ်းႁွမ်း ဢိူင်ႇဝဵင်းၶျႆး ပီႈၼွင်ႉတၢင်းဝၢၼ်ႈတၢႆးတႃႈလေႃႉ ႁိမ်းႁွမ်းဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 ၵႂႃႇတီႈဝၢၼ်ႈတၢႆးတႃႈလေႃႉ ၶဝ်ႈၵႂႃႇ ၼႂ်းသွႆး 3 ၵိဝ်ႇ 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆး ဝၢၼ်ႈတၢႆးတႃႈလေႃႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပူႇၸေႃႇၵၼ်တီႈၵျွင်းလွင်ႈၶုၼ် ၵူႈပၢတ်ႈပၢတ်ႈၶႃႈ။ မိူဝ်ႈၼႆႉလႆႈၶမ်းဝႆႉထႅင်ႈ 1 ၵျၢပ်ႈ ပေႃးၸေးလေး တင်းၽူဝ်တင်းမေး ၸမ်တေထိုင် 10 ၵျၢပ်ႈယဝ်ႉၶႃႈ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ တီႈလႆႈၵႂႃႇပူႇၸေႃႇၵၼ်တီႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃး သႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉလမ်းပၢင်း ပီႈၼွင်ႉတၢင်းၵဵင်းမႆႇ ပီႈၼွင်ႉတၢင်းမိူင်းၵွၵ်ႇ ပီႈၼွင်ႉမိူင်းတႆးႁဝ်းၶႃႈ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းမႄႈႁွင်ႈသွၼ် မိူင်းပၢႆး ၸႃႉၸိူဝ်းၼႆႉ တေၶၢႆႉတီႈယူႇတီႈၵိၼ်ၶႃႈ။ ၶၢႆႉလႆႈ တၼင်းၼူၺ်ႇ ဝၼ်းတိတ်ႉတီႈ 27 တၼင်းလႃႇ ဝၼ်းၸၼ် တီႈ 28 ဢင်ႇၵႃႇ တီႈ 29 ပုတ်ႉတႁူး တီႈ 30 ၶၢႆႉတီႈယူႇတီႈၵိၼ်ၵႂႃႇ လူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶၢႆႉၵႂႃႇၸွမ်းၼႃႈၵၢၼ်ၼႃႈငၢၼ်း ပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇမီးပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ ၶွင်တႄႉတႄႉ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပိူၼ်ႈၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်ႇၵႃႇဢေႃႈ ဝၼ်းဢင်ႇၵႃႇ ဝၼ်းၵၢၼ်း တီႈ 22 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ်ၵဝ်ႈမႂ်ႇ 6 ၶမ်ႈၶႃႈ ၶီႇႁိူဝ်းၶမ်းၵႂႃႇၵႃႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ တၢၼ်းတၼ်းယႃႇတႃႇႁဵတ်းလႆႈ ၵေႃႈမီးယူႇ။ ၵူၺ်းၼႃႇဝႃႈ ဝၼ်းဢင်ႇၵႃႇ ပိူၼ်ႈလႄႇၵၼ်ၶႃႈ ၶိူဝ်းတႆးႁဝ်း ဢမ်ႇလႄႇၵၼ်သိုဝ်ႉၶိူင်ႈၸၢၵ်ႈၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ် ပိူၼ်ႈလႄႇၵၼ်သိုဝ်ႉၼေႃႈ။ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးထႅင်ႈမိူဝ်ႈၽုၵ်ႈၶႃႈ။ ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ ပၢႆပေႃးပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈ ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈၼေႃႈ။ ငိူင်ႉဝႄႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တၢၼ်းတၼ်းယႃႇယႃႇတႃႇႁဵတ်းလႆႈ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ မိူဝ်ႈၽုၵ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၶႃႈ။ ၸိုဝ်ႈဝႃႈ ၽိတ်ႉၸၶၢတ်ႈ ယၢမ်းယၢမ်း ပေႉယၢၼ်ႇသူႈ ၶေႉၶဵင်ႇ တေလႆႈပေႉပိူၼ်ႈၶႃႈ။ ယုၵ်ႉ ၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉၶပ်ႉၶူဝ်းၵုၼ်ႇၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ်ၶႂၼ်မႃး ၵဵဝ်ႇၸႃႇတႃႇ တီႈတေၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇ ပႃး 16 လႄႈ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ သၢႆၶူၼ်ႁူဝ်လႆႈ ပဵၼ်ဝၼ်းႁူဝ်ဢွၵ်ႇ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႈၵူဝ်းၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈတိူင်ႇပၢင်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ တေၶိုၼ်ႈလုမ်းၶိုၼ်ႈႁိူၼ်းပူႇၵၢင်ႉ ၸႃႉၸိူဝ်းၼႆႉ တေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈလိူၼ်မူၼ်း မိူဝ်ႈၽုၵ်ႈၵႂႃႇပူႇၸေႃႇမႃးယဝ်ႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႂၢႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆႇ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ။ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ပူၼ်ႉၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၶႃႈ။ ဝၢၼ်ႈလၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းၵဵင်းမႂ်ႇ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈဝတ်ႉၽြႃးသိင်ဢေႃႈ လႆႈၶႃႈ ၽုၺ်ႇၵူႈမိူဝ်ႈၵူႈဝၼ်း။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း လုၵ်ႉတီႈ 5 ႁွင်ႈတီႈ 5။ ပေႃႈလဵင်ႉမိူင်းၼၢႆး ၼွင်ႉၸၢႆးတၢင်းၼမ်ႉၸၢင် ၵူၼ်းတၼင်းလႃႇ ဝၼ်းၸၼ် တေလႆႈဝႄႈသီႁင်ဢေႃႈ၊ ဝႄႈသီလႅင်ၶႃႈ ၵူႈလွင်ႈၵူႈသမ်ႇၵူႈလွင်ႈၶႃႈၼေႃႈ။ သီႁိူၼ်းသီယေး သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႃႈၸႃႉၸိူဝ်းၼႆႉ ယႃႇပေလႆႈၸႂ်ႉသီလႅင်ၼေႃႈ။ ဢၼ်ၼႆႉ ပိူၼ်ႈမႃးပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၵႂႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈ ၼၼ်ႉၼႆႉ တၢင်းမိူင်းတႆး ႁႂ်ႈပုၵ်ႈၸေႃႇၶွင်တႄႉတႄႉ လႄႈလႂ်ပၢတ်ႈလႂ် ၼင်ႇႁိုဝ်ၵုင်ႇၵုၼ်းမုၼ်ငဝ်း တၢင်းႁိူဝ်ႈႁိူင်းပိူင်းသႂ် တေလႆႈထွင်ႇပိူင်းပၼ် ၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ်သေလႄႈ လႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပီႈၸႄႈငိုၼ်းၶမ်းၼမ်လိူင်ႇ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျွၵ်ႉလူင်းမႃး ၵျွၵ်ႉမျွၵ်ႉပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈပွင် ၵျၢမ်းမႃးၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်း တေႃႇၼႃႈတီႈၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸႄႈၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေဝႃႈၼမ်ႉသိင်ႇလႃႇ မၼ်းပဵၼ်ၼမ်ႉလီ ယႃႇသႂ်ႇတဝ်ႈ။ ယႃႇပေဝႃႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႈၶဝ်ႈ။ ၵိၼ်ယဝ်ႉတႃပၼ်ႇ ၵိၼ်ယဝ်ႉတႃပၼ်ႇ သုတ်းယဝ်ႉႁူဝ်မဝ်း သုတ်းယဝ်ႉႁူဝ်မဝ်း။ ၶၼ်ၼၢင်းသၢဝ်ဢွၼ်ႇလဝ်ႈလဝ်ႈ ပေမႃးထုၵ်ႇမႅၼ်ႈၸႂ် ၽႂ်ၶႂ်ႈၶိုၼ်းၼိပ်ႉပၢၼ်ႇ ၵိၼ်သၢမ်ဝၼ်းလီလီ၊ ၽႂ်ၶႂ်ႈၶိုၼ်းမိူင်းၽီ ၵိၼ်ႁႂ်ႈၵဵင်ႈသၢမ်ၸဝ်ႈ။ တႃႇတေၵိၼ်ၵပ်းလဝ်ႈ မႄႈၶႅပ်းႁူဝ်ၼဝ်ႈ။